မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမၼ်းယူႇၶိုၼ်း ဝၼ်းထီႉ 18 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၵဵဝ်ႇလူၺ်ႈလွင်ႈငဝ်းလၢႆးၼွၵ်ႈမိူင်း ဢၼ်လီသူၼ်ၸႂ် ဢၼ်ၵူၼ်းၵမ်ႇၽႃႇလုမ်ႈၾႃႉၶဝ် ပၵ်းတႃပႂ်ႉတူၺ်း ဢမ်ႇၶၢတ်ႇဢမ်ႇဝၢႆးၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ပၢင်တိုၵ်း ဢိတ်ႇသရေးလႄႈ ႁႃးမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆး ၶိုၼ်းပေႃႇမႃးၶိုၼ်းထႅင်ႈၵမ်းၼိုင်ႈယဝ်ႉၶႃႈၼေႃႈ။ ပၢင်တိုၵ်းဢၼ်ၼႆႉ မိူဝ်ႈၶၢဝ်းတၢင်း 15 လိူၼ်ပူၼ်ႉမႃးၼႆႉ လႆႈမီးၶေႃႈတူၵ်းလူင်း ၵိုတ်းတိုၵ်းတေႃႇၵၼ် ၶၢဝ်းတၢင်း 60 ဝၼ်း ဢမ်ႇၼၼ်ၵေႃႈ 2 လိူၼ်။ ပေႃးဝႃႈထိုင်မႃး ၶၢဝ်းတၢင်း 60 ဝၼ်းယဝ်ႉၼႆ ဢၼ်ပဵၼ်ၽၢႆႇတၢင်း ၽူႈၼမ်းဢိတ်ႇသရေး ၼေႇတၼ်ႇယႃႇႁူႇၼၼ်ႉၵေႃႈ ၶိုၼ်းၸီႉသင်ႇႁႅင်းသိုၵ်း ၶဝ်ႈတိုၵ်းၵႂၢတ်ႇလၢင်ႉပႅတ်ႈ ၸုမ်းႁႃးမၢတ်ႉၶဝ် တီႈသၼုၼ်ၵႃႇသႃႇၶႃႈၼေႃႈ။ တီႈၼႆႈၼႆႉ လႆႈဝႃႈပဵၼ်ပၢင်တိုၵ်းဢၼ်ယႂ်ႇဝႆႉ ႁဵတ်းႁႂ်ႈ ႁႃးမၢတ်ႉၶဝ် လႆႈလူႉတၢႆၵႂႃႇ ဢၼ်ပဵၼ်ၵူၼ်းမိူင်းၶႃႈၼေႃႈ၊ ၵူၼ်းမိူင်းပႃးတင်း ၸုမ်းႁႃးမၢတ်ႉၶဝ် လႆႈတၢႆၵႂႃႇ ဢမ်ႇတႅမ်ႇၵႂႃႇ 150 ၵေႃႉၼႆၶႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ၵႂႃႇမိူဝ်ႈဝႃးၼႆႉ ဢၼ်ၼႆႉ ၶိုၼ်းပဵၼ်ပၼ်ႁႃယႂ်ႇမႃးထႅင်ႈၵမ်းၼိုင်ႈ တၢင်းတႃဝၼ်းဢွၵ်ႇၵၢင်။ ၵမ်းၼႆႉ ဢၼ်ပဵၼ်ၸွမ်ၽွင်းလူင် ၼေႇတၼ်ႇယႃႇႁူႇ ၽူႈၼမ်းဢိတ်ႇသရေးၼၼ်ႉတႄႉၵေႃႈ ထုၵ်ႇ ၸၢတ်ႈၸိုင်ႈလုမ်ႈၾႃႉၶဝ် ဢွၵ်ႇမၢႆၺွပ်း လုမ်းတြႃးလုမ်ႈၾႃႉၶဝ် ဢွၵ်ႇမၢႆၺွပ်းၼႆသေတႃႉ ယွၼ်ႉပိူဝ်ႈဢမေႇရိၵၢၼ်ႇၶဝ်ၼၼ်ႉ ဢမ်ႇဝႃႈတေပဵၼ်ႁိုဝ်မႃးၵေႃႈ တိုၼ်းတေၸုၵ်းယူႇၽၢႆႇဢိတ်ႇသရေး မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းဢမေႇရိၵၢၼ်ႇၶဝ်ၼေႃႈ။ ၸိူင်ႉႁိုဝ်မႃးၵေႃႈ တိုၼ်းတေၸုၵ်းယူႇၽၢႆႇဢိတ်ႇသရေး ဢမ်ႇပွႆႇၽႃႈဢိတ်ႇသရေးၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းပၢင်တိုၵ်းပွၵ်ႈၵမ်းၼႆႉၼႆႉ မၼ်းလႆႈဝႃႈလုၵ်ႉလၢမ်းပဵၼ်ဝူင်းၵႂၢင်ႈ မၼ်းမီး ဢူၺ်းလီၽႂ် ဢူၺ်းလီမၼ်း ပၼ်ႁႅင်းၵၼ်တဵမ်ထူၼ်ႈ။ ပေႃးမႃးတူၺ်းၽၢႆႇတၢင်းဢမေႇရိၵၢၼ်ႇ ဢဝ်ပုၼ်ႈၽွၼ်း တိုၵ်းၸုမ်းႁူႇတီႇ ဢၼ်ယူႇၼႂ်းမိူင်းယေႇမႅၼ်ႇ ဢၼ်ပဵၼ်ၽူႈၼမ်းဢမေႇရိၵၢၼ်ႇ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၸီႉသင်ႇၵမ်းသိုဝ်ႈ တႃႇတေတိုၵ်းယိုဝ်းသႂ်ႇတီႈမိူင်းလူင်ၶွင်ႁူႇတီႇၶဝ်ၼေႃႈ တီႈၼႂ်းမိူင်းယေႇမႅၼ်ႇၼၼ်ႉၼႆႉ ဢၼ်ၼၼ်ႉၵေႃႈ ႁဵတ်းႁႂ်ႈမီးၵူၼ်းတၢႆၵႂႃႇ ၵမ်းလဵဝ် 130 ၵေႃႉၶႃႈၼႃႇ၊ 130 ၵေႃႉၼႆႉ တၢႆၵႂႃႇၼႂ်းၶၢဝ်းယၢမ်းလဵဝ် တီႈဢၼ်ဢမေႇရိၵၢၼ်ႇၶဝ်မႃးတိုၵ်းယိုဝ်းသႂ်ႇ ဢၼ်မၢတ်ႇၸဵပ်းၼႆႉ ဢမ်ႇတႅမ်ႇၵႂႃႇ 200-300 ၼႆၶႃႈၼေႃႈ၊ ဢၼ်တၢႆၼႆႉ 100 ပၢႆ။ ၵမ်းၼႆႉ ဢၼ်ပဵၼ်ၽၢႆႇတၢင်းႁူႇတီႇၶဝ်ၵေႃႈ ဢွၵ်ႇမႃးတွပ်ႇၶိုၼ်းဢမေႇရိၵၢၼ်ႇဝႃႈ တေတိုၵ်းယိုဝ်းပႅတ်ႈၶိုၼ်းဢမေႇရိၵၢၼ်ႇ ဢၼ်ယူႇၼႂ်းပၢင်ႇလၢႆႇလႅင်ၼႆႉ။ ၽၢႆႇႁူႇတီႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇ ၵေႃႈဝႃႈ မီးသၢၵ်ႈသေႇလၵ်းထၢၼ်မၼ်းၶႃႈၼေႃႈ။ ၽၢႆႇတၢင်းဢမေႇရိၵၢၼ်ႇၶဝ်တႄႉ ၶဝ်တိုၼ်းမီးၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးၵမ်းလဵဝ်ဝႃႈ ၶဝ်ယိုဝ်းသႂ်ႇတီႈပိုၼ်ႉတီႈၶွင်ႁူႇတီႇၶဝ်ၵုမ်းၵမ် တီႈမိူင်းယေႇမႅၼ်ႇ။ ၵမ်းၼႆႉ ဢမေႇရိၵၢၼ်ႇ ဢဝ်ပုၼ်ႈၽွၼ်းယိုဝ်းၽၢႆႇတၢင်းပုၼ်ႉ၊ ၵမ်းၼႆႉ ဢိတ်ႇသရေးသမ်ႉ ဢဝ်ပုၼ်ႈၽွၼ်းယိုဝ်းႁႃးမၢတ်ႉ။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ ယူးရူပ်ႉသမ်ႉ ဢဝ်ပုၼ်ႈၽွၼ်း တေၸွႆႈယူႇၶရဵၼ်း။ မိူဝ်ႈလဵဝ်ၼႆႉ မၼ်းၵႂႃႇပဵၼ် မူႇၽၢႆႇၸုမ်းမၼ်း လႄႈၵေႃႈ ပဵၼ်ၵၢၼ်သိုၵ်းလူင် မႃးဝႆႉၵူႈၽၢႆႇၶႃႈၼေႃႈ။ ရတ်ႉသျႃးသမ်ႉ တိုၵ်းယူႇၶရဵၼ်းႁၢဝ်ႈႁႅင်း။ ၵမ်းၼႆႉ ယူးရူပ်ႉၶဝ် သမ်ႉၼင်ႇႁိုဝ်တေမီးႁႅင်း ႁပ်ႉမိုဝ်းရတ်ႉသျႃး ဝၼ်းမိူဝ်းၼႃႈၼႆႉ ယူးရူပ်ႉၶဝ်ၵေႃႈ တင်ႈတပ်ႉသိုၵ်းယူးရူပ်ႉၶိုၼ်ႈမႃးထႅင်ႈ။ ယဝ်ႉၵေႃႈ တေဢဝ်သိုၵ်းယူးရူပ်ႉၼၼ်ႉ ၶဝ်ႈမႃးယူႇၼႂ်းမိူင်းယူႇၶရဵၼ်း။ ဢၼ်ၼၼ်ႉလႄႈ ရတ်ႉသျႃးၵေႃႈ လၢတ်ႈဝႃႈ ဢမ်ႇၽွမ်ႉ။ သင်ၸိူဝ်ႉဝႃႈ ယူးရူပ်ႉမႃးၵေႃႈ မိူၼ်တင်းၼႃႇတူဝ်ႇမႃးယဝ်ႉ။ ၵမ်းၼႆႉ ယူးရူပ်ႉၵေႃႈဝႃႈ ဢမ်ႇၸႂ်ႈၵွမ်ႉၵႃႈၵူၼ်းၼႂ်းလုၵ်ႈၸုမ်းယူးရူပ်ႉၵူၺ်း၊ မိူင်းလႂ် တီႈတဵမ်ၸႂ်ၶႂ်ႈမႃးၸွႆႈ ယိၼ်းလီႁပ်ႉတွၼ်ႈၵူႈမိူင်း။ ဢၼ်ၼၼ်ႉ မၢႆထိုင်ဝႃႈ ၵဝ်းလီတႂ်ႈၶဝ် ၵျပၢၼ်ႇၶဝ် ၼိဝ်းၸီးလႅၼ်းၶဝ် ၸိူဝ်းၼႆႉ ၸင်ႇၶဝ်ႈပႃးမႃးၶႃႈၼေႃႈ။ ယွၼ်ႉဝႃႈ ပေႃးဝႃႈဢဝ်လုၵ်ႈၸုမ်းယူးရူပ်ႉမႃးၵူၺ်းၼႆ မၼ်းၵေႃႈတေဢမ်ႇပူၼ်ႉ ၶေႃႈၵၢဝ်ႇႁႃ တီႈပူႇတိၼ်ႇ တေၼႄဝႃႈပဵၼ်ၼႃႇတူဝ်ႇ။ ၵမ်းၼႆႉ ယူးရူပ်ႉၶဝ်ဝႃႈ မၼ်းဢမ်ႇၸႂ်ႈၼႃႇတူဝ်ႇ။ ဢၼ်ၼၼ်ႉတႄႉၵေႃႈ မိူင်းလႂ်တီႈမီးၼမ်ႉၸႂ်ၶႂ်ႈၸွႆႈ ၽွမ်ႉပဵၼ်သိုၵ်း ၽွမ်ႉႁူမ်ႈၵၼ် တႃႇတေၶဝ်ႈႁူမ်ႇလူမ်ႈ တူၺ်းထိုင်ပၼ်ယူႇၶရဵၼ်း ၼင်ႇႁိုဝ်ရတ်ႉသျႃး တေဢမ်ႇသိုပ်ႇလုၵ်ႉလၢမ်းၵႂႃႇ ဝၼ်းမိူဝ်းၼႃႈၼႆႉ။ ဢၼ်ၼၼ်ႉၵေႃႈ တေပဵၼ်ၽူႈၼမ်းၾရင်ႇသဵတ်ႈ လႄႈ ၽူႈၼမ်းဢင်းၵိတ်ႉၶႃႈၼေႃႈ။ ၽူႈၼမ်းၾရင်ႇသဵတ်ႈၼႆႉ ၽွမ်ႉတႃႇတေဢဝ်ႁႅင်းသိုၵ်းၶဝ်ႈမႃးၼႆ။ ၵမ်းၼႆႉ သိုၵ်းတၢင်းဢင်းၵိတ်ႉၶဝ်ၵေႃႈ တေၶဝ်ႈမႃးၼႂ်းယူႇၶရဵၼ်းၼႆႉ ႁၢင်ႈႁႅၼ်းဝႆႉသိုၵ်း 10,000 တေဢဝ်ႁႅင်းသိုၵ်း 10,000 ၼႆႉ ၶဝ်ႈမႃးတီႈၼႂ်းမိူင်းယူႇၶရဵၼ်းၼႆ။ ဢၼ်ၼၼ်ႉတႄႉ တေလႆႈပႂ်ႉတူၺ်းဝႃႈ မိူဝ်ႈၽုၵ်ႈၼေႃႈ ပေႃးပဵၼ်တၢင်းမိူင်း ဢၼ်ႁဝ်းၶႃႈယူႇၼႆႉ တေဝႃႈမိူဝ်ႈၽုၵ်ႈ တႄႉတႄႉမၼ်းတေပဵၼ်ၶမ်ႈၼႆႉၶႃႈၼႃႇ တီႈဢၼ်ပူႇတိၼ်ႇလႄႈတင်း တူဝ်ႇၼႄႇထရမ်ႉ တေဢုပ်ႇၵၼ် တေဢုပ်ႇၵၼ်ဝႃႈ လွင်ႈၵိုတ်းတိုၵ်း ၵူၺ်းၵႃႈဝႃႈ ရတ်ႉသျႃးၼႆႉ ယွၼ်းၶိုၼ်ႈၽႃႉၶိုၼ်ႈမွၵ်ႇ ဢမ်ႇႁူႉဝႃႈ တေတူၵ်းလူင်းၵၼ်လႆႈႁႃႉ ဢမ်ႇလႆႈႁႃႉ ၼၼ်ႉတႄႉ တေလႆႈပႂ်ႉထွမ်ႇငဝ်းလၢႆး မိူဝ်ႈၽုၵ်ႈၶႃႈၼေႃႈ။ ၵေႃႈၼႆ ဢမေႇရိၵႃႇၼၼ်ႉ မၼ်းဝႃႈႁိုဝ်ဝႆႉလႃႇၼႆ ဢမေႇရိၵႃႇၼၼ်ႉလၢတ်ႈဝႃႈ ယူးရူပ်ႉၶဝ်ၼႆႉ လူဝ်ႇလႆႈဢဝ်ပုၼ်ႈၽွၼ်းၵႅတ်ႇၶႄပၼ်ယူႇၶရဵၼ်း ယွၼ်ႉပိူဝ်ႈယူႇၶရဵၼ်းပဵၼ်ၼႂ်းလုၵ်ႈၸုမ်းယူးရူပ်ႉၼႃႇၼႆ ဢမေႇရိၵႃႇၼႆႉ တေဢမ်ႇၸွႆႈဢႃႉၼႆၵေႃႈ မၼ်းၵေႃႈဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈဝႃႈဝႆႉၸိူင်ႉၼၼ်သေတႃႉၵေႃႈ ဢမေႇရိၵႃႇၼႆႉ မၼ်းဝႆႉဝၢင်းၸႂ်ဢမ်ႇလႆႈၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉၼႃႇ တူဝ်ႇၼႄႇထရမ်ႉၼႆႉ မၼ်း ပဝ်ႉမၢႆၶွင်တူဝ်ႇၼႄႇထရမ်ႉၼႆႉ မၼ်းၶႂ်ႈလႆႈၶူဝ်းၶွင်ၵႃႈၶၼ်ယႂ်ႇ ၼႂ်းပိုၼ်ႉတီႈဢၼ်ရတ်ႉသျႃးၵုမ်းၵမ်တီႈၼႂ်းမိူင်းယူႇၶရဵၼ်း ယဝ်ႉၵေႃႈ ၶႂ်ႈလႆႈတီႈဢၼ်ယူႇၶရဵၼ်းၵုမ်းၵမ်ဝႆႉ ၼႂ်းမိူင်းယူႇၶရဵၼ်းၼင်ႇၵဝ်ႇ ႁဵတ်းၵေႃႉဝႆႉတင်းသွင်ၽၢႆႇ ဢုပ်ႇဝႆႉတင်းသွင်ၽၢႆႇ။ ၵူၺ်းၵႃႈဝႃႈ ၸႄႇလႅၼ်ႇသၵီႇၼႆႉ မၼ်းဢမ်ႇမီးဢမ်းၼၢတ်ႈ တႃႇတေတေႃႇလွင်းတေႃႇဢမေႇရိၵၢၼ်ႇတႄႉတႄႉ ယွၼ်ႉပိူဝ်ႈလူဝ်ႇတၢင်းၸွႆႈထႅမ်တီႈဢမေႇရိၵၢၼ်ႇတင်းၼမ်ၼႆ ဢၼ်ပဵၼ် ပရထႃးၼႃးထိပေႃးတီး ၸႄႇလႅၼ်ႇသၵီႇၵေႃႈ ယွမ်းႁပ်ႉၶေႃႈတူၵ်းလူင်းတီႈ တူဝ်ႇၼႄႇထရမ်ႉၶႃႈၼေႃႈ။ ၵူၺ်းၵႃႈ ရတ်ႉသျႃးၼႆႉ တေႁပ်ႉဢမ်ႇႁပ်ႉႁႃႉၼႆ ႁဝ်းတေလႆႈပႂ်ႉတူၺ်းမိူဝ်ႈၽုၵ်ႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ၵၢၼ်မိူင်းၵၢၼ်သိုၵ်းလုမ်ႈၾႃႉၼႆႉ ငဝ်းလၢႆးတႃႇတေပဵၼ်မႃး ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်ၼႆႉ မၼ်းၵေႃႈၶိုၼ်း မိူၼ်ႁၢင်ႈမီးၽၢင်ႁၢင်ႈမၼ်းၶိုၼ်ႈမႃးၶိုၼ်းၶႃႈၼေႃႈ။ မိူဝ်ႈတၢင်းၼႆႉ မိူၼ်ႁၢင်ႈ ယူႇၶရဵၼ်း ရတ်ႉသျႃး တေယဝ်ႉၵၼ်ၵႂႃႇ ဢမေႇရိၵၢၼ်ႇတေမႃးၶဝ်ႈၵႄႈ ၶဝ်ႈယူႇဝူင်ႈၵၢင်မၼ်းသေ ၵႄႈၶႆပၼ်ႁႃပၼ်ၼႆ ပေႃးမႃးတူၺ်း ဢမ်ႇၸႂ်ႈၸိူင်ႉၼၼ်ၼႆ။ ၵမ်းၼႆႉ ဢမေႇရိၵၢၼ်ႇႁမ်ႉ လၢတ်ႈဝႃႈ ႁူႇတီႇၼႃႇ ႁူႇတီႇၼႆႉ မႃးယိုဝ်းသႂ်ႇ သဵၼ်ႈတၢင်းႁိူဝ်းၶွင် မႃးယိုဝ်းသႂ်ႇႁိူဝ်းၼႂ်းပိုၼ်ႉတီႈပၢင်ႇလၢႆႇလႅင် ႁဵတ်းႁႂ်ႈလုမ်ႈၾႃႉၼႆႉ လၢႆလၢႆမိူင်း ဢမ်ႇမီးလွင်ႈၵႂႃႇမႃးလႆႈ လွတ်ႈလႅဝ်းထၢင်ႇႁၢင်ႈ။ သင်ၸိူဝ်ႉဝႃႈ ႁူႇတီႇတေၸႂ်ႉသိုပ်ႇ ႁဵတ်းၸိူင်ႉၼႆၵႂႃႇၼႆ မိူင်းငရၢႆးၼၼ်ႉ တေမႃးထိုင်တီႈႁူႇတီႇၼႃႇ။ မိူင်းငရၢႆးၼႆႉ မၢႆထိုင်ဝႃႈ တေမႃးၶႃႈလၢင်ႉၽဝ်ႇၽၼ်းပႅတ်ႈ ၸုမ်းႁူႇတီႇၶဝ် ယူႇဝႆႉၼႂ်းမိူင်းယေႇမႅၼ်ႇၼႃႇ။ ဢၼ်ပဵၼ်တူဝ်ႇၼႄႇထရမ်ႉၼႆႉ မၼ်းလႆႈပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၽၢႆႇၵၢၼ်သိုၵ်းၶွင်ဢမေႇရိၵၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇၵိုတ်းလွင်ႈၸွႆႈထႅမ်ႁူႇတီႇ ပေႃးၼႆၸိုင် ဢီႇရၢၼ်ႇၼႆႉ တေလႆႈႁပ်ႉဢဝ်ပုၼ်ႈၽွၼ်း။ ပွင်ႇဝႃႈ ဢမေႇရိၵၢၼ်ႇၼႆႉ ၶႂ်ႈတိုၵ်းပႃးဢီႇရၢၼ်ႇၼႃႇ၊ ဢမေႇရိၵၢၼ်ႇၼႆႉ ၶႂ်ႈတိုၵ်းပႃးဢီႇရၢၼ်ႇ။ ၵမ်းၼႆႉ ပေႃးဝႃႈ ဢိတ်ႇသရေး ဢမေႇရိၵၢၼ်ႇၼႆႉ မၼ်းတေဢမ်ႇဢဝ်ဢမေႇရိၵၢၼ်ႇၼၼ်ႉ တိုၵ်းဢီႇရၢၼ်ႇၵမ်းသိုဝ်ႈ၊ မၼ်းတေဢဝ် လႅပ်ႈတေဢဝ်ဢိတ်ႇသရေးၼႆႉတိုၵ်း။ ယွၼ်ႉပိူဝ်ႈႁႃႉၼႆ မိူဝ်ႈလဵဝ်ၼႆႉ မိူဝ်ႈၶေႃႈတူၵ်းလူင်းၵၼ်တင်းႁႃးမၢတ်ႉသ်ၼၼ်ႉ တူၵ်းလူင်းၵၼ် ၶၢဝ်း 6 လိူၼ်ၼႆႉ ႁႂ်ႈပွႆႇပၼ် တင်းသွင်ၽၢႆႇ ၶဵင်ႇလႅၵ်ႈၵူၼ်းၵၼ်ၼၼ်ႉၶႃႈၼေႃႈ။ ၵူၼ်းတၢင်းဢၼ်ဢိတ်ႇသရေးၶဝ် ၺွပ်းဝႆႉၵေႃႈမီးၼမ် ဢၼ်ပဵၼ်ၵူၼ်းႁႃးမၢတ်ႉသ်ၶဝ်။ ၵမ်းၼႆႉ ပဵၼ်ၵူၼ်းမိူင်းၶွင်ဢိတ်ႇသရေးၶဝ်ၵေႃႈ ႁႃးမၢတ်ႉသ်ၺွပ်းဝႆႉ ႁဵတ်းၼႆၵေႃႈ လႅၵ်ႈတူဝ်ပၵၢၼ်ၵၼ် လႅၵ်ႈတူဝ်ယိူဝ်ႇၵၼ်။ ၵမ်းၼႆႉ ၽၢႆႇဢိတ်ႇသရေးၶဝ် ၼေႇတၼ်ႇယႃႇႁူႇ သမ်ႉဢွၵ်ႇမႃးပိုၼ်ၽၢဝ်ႇဝႃႈ ႁႃးမၢတ်ႉသ်ၼႆႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်း ဢမ်ႇပွႆႇၼႃႇ။ မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၵေႃႈ မိူဝ်ႈမၼ်းတေၶိုၼ်ႈမႃးပဵၼ်ပရထႃးၼႃးထိပေႃးတီးၼၼ်ႉၶႃႈၼေႃႈ မၼ်းၵေႃႈလႆႈပိုၼ်ၽၢဝ်ႇဝႃႈ ပေႃးၼႂ်းဝၼ်းသဝ်ၼႆႉၼေႃႈ ဝၼ်းသဝ်တီႈပူၼ်ႉမႃးၼၼ်ႉ တီႈပူၼ်ႉမႃးၼႆႉ မၼ်းတေၸၢၵ်ႈၶိုၼ်ႈၶႃႈၼႃႇ။ ပေႃးဝႃႈဢမ်ႇပွႆႇပၼ် တူဝ်ၵူၼ်းမိူင်း တူဝ်ယိူဝ်ႇ ဢၼ်ႁႃးမၢတ်ႉသ်ၶဝ်ၵုမ်း ဢၼ်ႁႃးမၢတ်ႉသ်ၶဝ်ယိုတ်း တီႉၺွပ်းၼၼ်ႉၼႆ ႁႃးမၢတ်ႉသ်တေလႆႈဢဝ်ပုၼ်ႈၽွၼ်းၼႆ ဢမေႇရိၵၢၼ်ႇတေတွပ်ႇတူဝ်ႈႁႃးမၢတ်ႉသ်တဵမ်တီႈ ဢမေႇရိၵၢၼ်ႇၵေႃႈပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ဢိတ်ႇသရေးၵေႃႈ ဝႃႈႁႃးမၢတ်ႉသ်ၼႆႉ ဢမ်ႇႁဵတ်းၸွမ်းၶေႃႈတူၵ်းလူင်းၼႆ ဢိတ်ႇသရေးၼႆႉၵေႃႈ ၶဝ်ႈၵႂႃႇတိုၵ်းၼႃႇ။ ပေႃးၶဝ်ႈတိုၵ်းၵေႃႈ ၸႂ်ႉႁႅင်းသိုၵ်းၼပ်ႉသႅၼ်မိူၼ်ၵၼ်ၶႃႈၼႃႇ။ ၶိူင်ႈမိၼ်ၼႆႉ 26 လမ်းၼႃႇ၊ ၶိူင်ႈမိၼ်ၼႆႉ 26 လမ်းၼႆႉ မိၼ်ၼိူဝ်မိူင်းပႃႇလႅတ်ႉသတၢႆး တွၼ်ႈတႃႇတေၵႂၢတ်ႇလၢင်ႉပႅတ်ႈႁႃးမၢတ်ႉသ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵမ်းၼႆႉၵေႃႈ ပွင်ႇဝႃႈ ပၢင်တိုၵ်းၼႆႉ တေလၢမ်းထိုင်ဢီႇရၢၼ်ႇၼႃႇ၊ ပၢင်တိုၵ်းၼႆႉ တေလၢမ်းထိုင်ဢီႇရၢၼ်ႇ။ ၵမ်းၼႆႉ မုသလိမ်ႇၼႆႉ မုသလိမ်ႇလၢႆလၢႆမိူင်းၼႆႉ ဢမ်ႇပေႃးၸႂ်ၶႃႈၼေႃႈ။ မုသလိမ်ႇလၢႆလၢႆမိူင်းၼႆႉ ဢမ်ႇပေႃးၸႂ် တီႈဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ဢွၵ်ႇမႃးၼႄၵၢင်ၸႂ် တီႈၼႂ်းမိူင်းယေႇမႅၼ်ႇၶႃႈၼေႃႈ။ ဢွၵ်ႇမႃး ဢၼ်ၼၼ်ႉၵေႃႈ မႃးၼပ်ႉႁူဝ်မိုၼ်ႇမၼ်းၶႃႈ၊ မႃးၼႄၵၢင်ၸႂ် ယိပ်းတင်းၵွင်ႈတင်းၵၢင်ႇၼႆၼေႃႈ။ ၼုင်ႈၶူဝ်းၵူၼ်းမိူင်း ၵူၺ်းၵႃႈ ယိပ်းၵွင်ႈၵၢင်ႇၼႆ မႃးၼႄၼပ်ႉႁူဝ်မိုၼ်ႇမၼ်း ၼႄၵၢင်ၸႂ်ဝႃႈ ၽွမ်ႉတႃႇတေတွပ်ႇတႅၼ်းၶိုၼ်း ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ တင်းၽၢႆႇတၢင်းတႃဝၼ်းဢွၵ်ႇၵၢင်ၶဝ် တင်းယေႇမႅၼ်ႇၶႃႈၼေႃႈ။ တီႈၼႂ်းမိူင်းယေႇမႅၼ်ႇ ဢၼ်ပဵၼ်ၸုမ်းႁူႇတီႇ။ ၵမ်းၼႆႉ ဢမေႇရိၵၢၼ်ႇႁႅမ်ၵူဝ်ဝႃႈ ၼႂ်းမိူင်းယေႇမႅၼ်ႇၼႆႉ သင်ၸိူဝ်ႉဝႃႈ လူင်ပွင်ၸိုင်ႈယေႇမႅၼ်ႇၼႆႉ တူၵ်းလူင်းၵႂႃႇ ၸုမ်းႁူႇတီႇၼႆႉ ၶိုၼ်ႈမႃးတႅၼ်း ပေႃးၼႆၸိုင် တေႁဵတ်းႁႂ်ႈဢီႇရၢၼ်ႇၼႆႉ မီးဢဵၼ်ႁႅင်း မိူၼ်ၸိူင်ႉၼင်ႇ တူဝ်ႇၼႄႇထရမ်ႉၼၼ်ႉၶႃႈၼႃႇၼေႃႈ။ တူဝ်ႇၼႄႇထရမ်ႉၼႆႉ ၸႂ်ႉၸႄႇလႅၼ်ႇသၵီႇ ဢွၵ်ႇတီႈပၢင်ၵုမ်ၵႂႃႇ၊ ၸႄႇလႅၼ်ႇသၵီႇၵေႃႈ ၶီႇၶိူင်ႈမိၼ်ၼႆႉၵေႃႈ ဢွၵ်ႇမႃးၼႂ်းပၢင်ၵုမ်ၼႆႉၵေႃႈ ၶီႇၶိူင်ႈမိၼ်ၵႂႃႇလူင်းတီႈဢင်းၵိတ်ႉ၊ ဢင်းၵိတ်ႉၵေႃႈ ႁပ်ႉတွၼ်ႈတဵမ်ထူၼ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ဢင်းၵိတ်ႉၼႆႉ ဢင်းၵိတ်ႉလႄႈ ၾရင်ႇသဵတ်ႈၼႆႉ လႆႈၽွမ်ႉတႃႇတေပဵၼ်ပီႈယႂ်ႇပိူၼ်ႈ ၼႂ်းယူးရူပ်ႉၶႃႈၼေႃႈ။ ယဝ်ႉၵေႃႈ ပႃးတင်းယိူဝ်းရမၼ်းၼႃႇ ၶဝ်ၸိူဝ်းၼႆႉ ၶဝ်လႆႈႁၢင်ႈႁႅၼ်းၶိူင်ႈလၢၵ်ႈၼၢၵ်ႈ တႃႇတေႁပ်ႉမိုဝ်း ပၢင်တိုၵ်းရတ်ႉသျႃး ဝၼ်းတၢင်းၼႃႈၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉလႄႈ ပူႇတိၼ်ႇၼႆႉ ဢုပ်ႇၵၼ်တူၵ်းလူင်းၵၼ်ဢမ်ႇလႆႈၼႆ တူဝ်ႇၼႄႇထရမ်ႉၼႆႉ မၼ်းလႆႈၶိုၼ်းဝၢႆႇၼႃႈမႃးၸွႆႈယူႇၶရဵၼ်းထႅင်ႈၵမ်းၼိုင်ႈ။ ၼႂ်းၶၢဝ်းယၢမ်းၼၼ်ႉၼႆႉ ယူးရူပ်ႉၶဝ်ၵေႃႈႁူႉတူဝ်ဝႃႈ ဢမေႇရိၵၢၼ်ႇၵေႃႈ မၼ်းမီးၼႃႈၵၢၼ်ၶွင်မၼ်း။ ၵမ်းၼႆႉ ယူးရူပ်ႉၵေႃႈ လူဝ်ႇလႆႈၵႅၼ်ႇၶႅင်ၼႃႇ။ ယူးရူပ်ႉၶဝ်ၼႆႉၵေႃႈတေ ယူးရူပ်ႉၼႆႉ ၶဝ်တေၽွႆႉၵူၼ်းၶဝ်မႃးထႅင်ႈ တေဢမ်ႇၸႂ်ႈၵွမ်ႉၵႃႈၼႂ်းယူးရူပ်ႉၵူၺ်း။ မိူၼ်ၸိူင်ႉၼင်ႇ တၢင်းၵဝ်းလီတႂ်ႈၼႆႉ ၵျႃႇပၢၼ်ႇၼႆႉ ၼိဝ်းၸီးလႅၼ်းၼႆႉ ဢေႃႉသထရေးလီးယႃးၼႆႉ ၸိူဝ်းၼႆႉ ၶဝ်တေလၢၵ်ႈၶဝ်ႈၵႂႃႇထႅင်ႈၶႃႈၼေႃႈ။ ႁႂ်ႈၵေႃႈပဵၼ်တပ်ႉသိုၵ်း ၽွမ်ႉႁူမ်ႈၵၼ်ထႅင်ႈၼႆ ၶဝ်တေၵေႃႇတင်ႈမႃးထႅင်ႈတီႈၼႆႈ။ ၵမ်းၼႆႉ ၶဝ်ၸိူဝ်းၼႆႉ တေဢဝ်ႁႅင်းသိုၵ်းၸိူဝ်းၼႆႉ ၶဝ်ႈမႃးၼႂ်းယူႇၶရဵၼ်းၼႃႇ။ ၵမ်းၼႆႉ ရတ်ႉသျႃးသမ်ႉဝႃႈ ပေႃးဢဝ်ၶဝ်ႈမႃးၵေႃႈ မိူၼ်ၼင်ႇဝႃႈ သိုၵ်းၼႃႇတူဝ်ႇ ရတ်ႉသျႃးဢမ်ႇႁပ်ႉၼႃႇ။ ၵမ်းၼႆႉ ၾရင်ႇသဵတ်ႈမႃးၶူင်း ပရထႃးၼႃးထိပေႃးတီးမႃးၶူင်းဝႃႈ လွင်ႈရတ်ႉသျႃးတေႁပ်ႉဢမ်ႇႁပ်ႉၼႆႉ မၼ်းဢမ်ႇၸႂ်ႈပၼ်ႁႃၶွင်မၼ်း မၼ်းဢမ်ႇၸႂ်ႈလွင်ႈၶွင်ရတ်ႉသျႃး။ ယူႇၶရဵၼ်းၼႆႉ မၼ်းပဵၼ်မီးမိူင်းၵွၼ်းၶေႃၶွင်မၼ်း။ ပေႃးဝႃႈ ယူႇၶရဵၼ်းၶဝ် ပိုတ်ႇၾႆးၶဵဝ်ပၼ် ႁႂ်ႈတၢင်ႇမိူင်းၼၼ်ႉၶဝ်ႈမႃးၼႆ မိူင်းလႂ်ၶဝ်ႈၵေႃႈလႆႈၼႃႇ။ ဢၼ်ၼၼ်ႉတႄႉ ၾရင်ႇသဵတ်ႈၶဝ်တႄႉ ၶဝ်တိုၼ်းဝႃႈပဵၼ်ၸိူင်ႉၼႆၶႃႈၼေႃႈ။ ရတ်ႉသျႃးဝႃႈ ပေႃးသူၶဝ်ႈမႃးၵေႃႈ ႁဝ်းတေယိုဝ်းၼႃႇ။ ရတ်ႉသျႃးၵေႃႈလၢတ်ႈဝႃႈ ပေႃးယူးရူပ်ႉၶဝ်ႈမႃးၵေႃႈ မိူၼ်တင်းဝႃႈ ဢဝ်ၼႃႇတူဝ်ႇၶဝ်ႈမႃး တေလႆႈ တေၸၢင်ႈလႆႈယိုဝ်းၵၼ်ၼၼ်ႉၼႆႉ။ ၼၼ်ႉၵေႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ် ယိူဝ်းရမၼ်းၶဝ်တႄႉၵေႃႈ ပွင်ႇဝႃႈ ၽွမ်ႉတႃႇတေႁပ်ႉမိုဝ်းၼၼ်ႉၶႃႈၼေႃႈ။ ၶဝ်ယိူင်းဢၢၼ်းတႄႉ ၶဝ်ဢမ်ႇၸႂ်ႈမႃးယိူင်းဢၢၼ်းတႃႇယိုဝ်းရတ်ႉသျႃးၵေႃႈ ၵူၺ်းၵႃႈ ၶဝ်ယိူင်းဢၢၼ်းတႃႇၶဝ်ႈမႃးႁူမ်ႇလူမ်ႈပၼ်ယူႇၶရဵၼ်း ၼင်ႇႁိုဝ်ရတ်ႉသျႃးတေဢမ်ႇသိုပ်ႇလုၵ်ႉလၢမ်းယူႇၶရဵၼ်းၵႂႃႇထႅင်ႈဝၼ်းမိူဝ်းၼႃႈ ယဝ်ႉၵေႃႈ တေဢမ်ႇသိုပ်ႇလုၵ်ႉလၢမ်း မိူၼ်ၸိူင်ႉၼင်ႇ ၾိၼ်ႇလႅၼ်ႇၶဝ် ပူဝ်ႇလႅၼ်ႇၶဝ် ဢၼ်ယူႇဝႆႉၸွမ်းလႅၼ်လိၼ်မိူင်း ဢၼ်တိတ်းၸပ်းလႅၼ်လိၼ်မိူင်းရတ်ႉသျႃးၼၼ်ႉၶႃႈၼေႃႈ။ တီႈၼႆႈၵေႃႈ ပဵၼ်ပၼ်ႁႃဢၼ်ၼိုင်ႈ တီႈၶဝ်လႆႈၶဵင်ႈၶႅင်ၵၢၼ်သိုၵ်းၵၼ်။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ ၶဝ်တေမႃးႁူမ်ႈမိုဝ်းၵၼ်တင်းဢိတ်ႇသရေးၼႃႇ။ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉတႄႉ မိူၼ်ၵွင်ႈငဝ်းတၢမ်း မိူၼ်ၵွင်ႈငဝ်းၸွမ်းတူဝ်ၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ပေႃးတူဝ်ၵႂႃႇၵေႃႈ ၵွင်ႈငဝ်းၸွမ်းၼၼ်ႉၶႃႈၼႃႇ။ ၼေႇတၼ်ႇယႃႇႁူႇလႄႈ တင်းတူဝ်ႇၼႄႇထရမ်ႉၼႆႉတႄႉ မၼ်းမႅၼ်ႈၵၼ်ၼႃႇ။ ယဝ်ႉၵေႃႈ တင်းဢီႇလွၼ်ႇမၢတ်ႉလႄႈ တင်းၼေႇတၼ်ႇယႃႇႁူႇၼႆႉၵေႃႈ မႅၼ်ႈၵၼ်ၼႃႇၶႃႈၼႃႇ။ ဢီႇလွၼ်ႇမၢတ်ႉၼႆႉ ပဵၼ်တႆး ပဵၼ်ဢူၺ်းၵေႃႉလီၶွင် ပရထႃးၼႃးထိပေႃးတီးၶွင်ဢမေႇရိၵၢၼ်ႇၶႃႈၼေႃႈ၊ တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ။ ဢီႇလွၼ်ႇမၢတ်ႉၵေႃႈ ပၼ်ႁႅင်းၼႃႇ ပၼ်ႁႅင်းၼေႇတၼ်ႇယႃႇႁူႇၶႃႈၼႃႇ။ မိူဝ်ႈလဵဝ်ၼႆႉ ယူႇတီႈဝႃႈ မိူင်းမုသလိမ်ႇၶဝ်ၼၼ်ႉ တေၸွႆႈႁႃးမၢတ်ႉယူႇႁႃႉ။ မိူင်းမုသလိမ်ႇၵေႃႈ မၼ်းၵေႃႈမီးလၢႆမိူင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ဢွၵ်ႇတူဝ်ႁႂ်ႈၽွမ်ႉတႃႇတေၸွႆႈၼၼ်ႉ မၼ်းမီးဢီႇရၢၼ်ႇၼႆႉ မၼ်းမီးဢီႇရၢၼ်ႇၼႆႉ ယဝ်ႉၵေႃႈ ႁႃးမၢတ်ႉၼႆႉ ႁိတ်ႉပူဝ်ႇလႃႉၼႆႉ ႁူႇတီႇၼႆႉ မၼ်းမီးယူႇသီႇမိူင်းၼေႃႈ။ ၼႂ်းသီႇမိူင်း ဢၼ်ၼႂ်းသီႇၶိူဝ်း မၼ်းတႄႉသီႇမိူင်းၶဝ်ၼၼ်ႉ ယူႇၼႂ်းၼမ်ႉၸိုင်ႈမိူင်းၼႆႉ တေႃႇသူႈၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ မၼ်းဢဝ်ၶိူင်ႈၵွင်ႈၵၢင်ႇၼႆႉၸွႆႈၵႄႈ တူဝ်မၼ်းပႆႇဢွၵ်ႇမႃးၼေႃႈ။ ၵမ်းၼႆႉတႄႉ ပေႃးဝႃႈ ဢမေႇရိၵၢၼ်ႇလၢတ်ႈဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းတေဢဝ်မိူင်းငရၢႆးၼႆႉ မႃးဝႆႉတီႈႁူႇတီႇၶဝ်ၼၼ်ႉၶႃႈၼေႃႈ။ မိူင်းငရၢႆးၼႆႉ မၢႆထိုင်ဝႃႈ ၵၢၼ်ၶႃႈလၢင်ႉၽဝ်ႇၽၼ်းၵၼ်ပႅတ်ႈၼၼ်ႉၶႃႈၼႃႇ။ ၵၢၼ်ၶႃႈလၢင်ႉပႅတ်ႈ ၵူၼ်းႁၢႆႉၵူၼ်းမိူၵ်ႈၼႆၵေႃႈ ၵႂၢမ်းမၢႆၶွင်မၼ်းၼႃႇ။ မိူင်းငရၢႆးၼႆႉ တေမႃးတူၵ်းတီႈသူၼႆၵေႃႈ ဝႃႈၼၼ်ၼႃႇ။ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ဝႃႈဝႆႉၸိူင်ႉၼၼ်။ ၵမ်းၼႆႉ ပေႃးဝႃႈ ဢၼ်ပဵၼ်ၽၢႆႇၸွမ်ပွင်သိုၵ်းၶွင်ဢမေႇရိၵၢၼ်ႇ သမ်ႉဝႃႈ ပေႃးဝႃႈ ဢီႇရၢၼ်ႇၼႆႉ တေၸွႆႈဝႃႈၼႆၸိုင် ပေႃးဝႃႈ ဢီႇရၢၼ်ႇၼႆႉ ဢမ်ႇၵိုတ်းလွင်ႈၸွႆႈထႅမ်ႁူႇတီႇဝႃႈၼႆၸိုင် ဢီႇရၢၼ်ႇၼႆႉ တေလႆႈႁပ်ႉပုၼ်ႈၽွၼ်းၼႃႇ။ ဢီႇရၢၼ်ႇၵေႃႈ ၶိုၼ်းပိုၼ်ၽၢဝ်ႇၶိုၼ်းဝႃႈ ဢမ်ႇဝႃႈၵၢၼ်တိုၵ်းၼႅဝ်းတၢင်းလႂ်ၼႃႇ ဢီႇရၢၼ်ႇၵေႃႈ ၽွမ်ႉတႃႇတေလႅၵ်ႈ တႃႇတေတေႃႇသူႈဝႃႈၼႆ။ မၼ်းမိူၼ်ၸိူင်ႉဝႃႈ ပေႃးဝႃႈ ဢီႇရၢၼ်ႇလႄႈ ဢမေႇရိၵၢၼ်ႇ မၢင်ႇၵၼ်ၼႆ မၼ်းတေၺႃး ဢိတ်ႇသရေးလႄႈ ယဝ်ႉၵေႃႈ ဢီႇရၢၼ်ႇ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ တေႁူမ်ႈၵၼ်မၢင်ႇဢီႇရၢၼ်ႇၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ႁိတ်ႉပူဝ်ႇလႃႉၸိူဝ်းၼႆႉ တေၶိုၼ်းလုၵ်ႉၶိုၼ်ႈမႃးထႅင်ႈၵမ်းၼႃႇ ၼႂ်းမိူင်းလေႇပႃႇၼွၼ်ႇၼႆႉၶႃႈၼႃႇ။ ႁိတ်ႉပူဝ်ႇလႃႉၸိူဝ်းၼႆႉ တေလုၵ်ႉၶိုၼ်ႈမႃးထႅင်ႈၵမ်း။ ပေႃးႁိတ်ႉပူဝ်ႇလႃႉမႃးၼႆ ဢိတ်ႇသရေးၼႆႉ တေလႆႈပုၼ်ႈၽွၼ်းမၢင်ႇႁိတ်ႉပူဝ်ႇလႃႉႁေ ယဝ်ႉၵေႃႈ မၢင်ႇႁႃးမၢတ်ႉႁေ မၢင်ႇႁူႇတီႇႁေ ဢမေႇရိၵၢၼ်ႇၵေႃႈ တေလႆႈပုၼ်ႈၽွၼ်းမၢင်ႇဢီႇရၢၼ်ႇႁေ။ ၵမ်းၼႆႉ ၶႄႇၼႆႉ တေၶိုင်လၢႆလၢႆ ရတ်ႉသျႃးတေၶိုင်ၸိူင်ႉႁိုဝ်ၼၼ်ႉၼႃႇ ယူႇတီႈဝႃႈ ပေႃးဝႃႈမၼ်းထိုင်တီႈလႆႈမၢင်ႇတင်းဢီႇရၢၼ်ႇႁေၵေႃႈ ရတ်ႉသျႃးတိုၼ်းတေလႆႈၶဝ်ႈမႃးၶႃႈ။ ပေႃးရတ်ႉသျႃးၶဝ်ႈမႃးၼႆ ၼႄႈၼွၼ်းဢႃႈ ယူးရူပ်ႉၶဝ် တေဢဝ်ပုၼ်ႈၽွၼ်း။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၼႂ်းဢေးသျႃးၼႆႉၼႆ ၵဝ်းလီတႂ်ႈၵေႃႈ ဝၢင်းၽႅၼ်တႃႇတေတိတ်းတင်ႈ ၶီႇပၼႃးဝုတ်ႉတၢင်းၵႆၶႃႈၼေႃႈ။ ၵဝ်းလီတႂ်ႈၵေႃႈ တိတ်းတင်ႈၶိုၼ်ႈမႃး။ ၵမ်းၼႆႉ ၵျႃႇပၢၼ်ႇၵေႃႈ တင်ႈဝႆႉၼႃႇ၊ ၵျႃႇပၢၼ်ႇၼႆႉ တိတ်းတင်ႈဝႆႉ မၼ်းတိုၵ်ႉတိတ်းတင်ႈၼႃႇ။ ၵျႃႇပၢၼ်ႇၵေႃႈ လၢတ်ႈဝႃႈ ပေႃးႁဝ်းတေပႂ်ႉဢမေႇရိၵၢၼ်ႇတၢင်းလဵဝ်ဝႆႉတႄႉၵေႃႈ ႁဝ်းဢမ်ႇမၼ်ႈၸႂ် မိူၼ်ၸိူင်ႉၼင်ႇၵူႈပွၵ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈလူဝ်ႇမီး ၶိူင်ႈလၢၵ်ႈၼၢၵ်ႈ ဢၼ်ယိုဝ်းလႆႈၵႆၼႃႇ၊ ယိုဝ်းတူၵ်းၵႂႃႇထိုင် ပဵင်းယၢင်းမိူင်းလူင်ၶွင်ၵဝ်းလီၼိူဝ်၊ ယဝ်ႉၵေႃႈ ယိုဝ်းၵႂႃႇလႆႈ မိူင်းလူင်ၶွင်မိူင်းၶႄႇ ၼႃႇ။ ၵျႃႇပၢၼ်ႇၼႆႉ တီႈမၼ်းတိတ်းတင်ႈၼႆႉၶႃႈၼႃႇ၊ တိတ်းတင်ႈၶီႇပၼႃးဝုတ်ႉ ယိုဝ်းၶၢမ်ႈမိူင်းၶႃႈၼႃႇ။ ၵမ်းၼႆႉ ၵျႃႇပၢၼ်ႇၵေႃႈ တိတ်းတင်ႈၶိုၼ်ႈမႃး။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ် တူဝ်ႇၼႄႇထရမ်ႉ ႁဵတ်းႁႂ်ႈၵူႈမိူင်းမိူင်းၼႆႉ တိုၼ်ႇၶိုၼ်ႈမူတ်းယဝ်ႉၼႃႇ။ ဢၼ်ႁဝ်းယၢမ်ႈဢိူဝ်ႈ ဢၼ်ဝႃႈ လၢႆလၢႆမိူင်း ယၢမ်ႈယုမ်ႇယမ်ဝႃႈ ဢဝ်လွင်ႈၵတ်းယဵၼ်တေႃႇသူႈၵၼ်လႄႈ ဢဝ်လွင်ႈၵတ်းယဵၼ်ဢုပ်ႇၵၼ်လႄႈ ၸိူဝ်းၼႆႉ မၼ်းလႅၵ်ႈလၢႆႈပၢႆးဝူၼ်ႉၼႆ ပဵၼ်ယဝ်ႉၶႃႈၼေႃႈ။ ၵူႈမိူင်းမိူင်းၼႆႉ မၼ်းၶဝ်ႈမႃးသူၼ်ၸႂ်လွင်ႈၶိူင်ႈၵွင်ႈၵၢင်ႇ တႃႇတေယူႇလွတ်ႈၵႂႃႇဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ မိူင်းလဵၵ်ႉမိူင်းလွၵ်ႉၵေႃႈ လႅၼ်ႈႁႃမိူင်းယႂ်ႇ။ ၵမ်းၼႆႉ မိူင်းဢၼ်ယၢမ်ႈယူႇၵတ်းၵတ်းယဵၼ်ယဵၼ်ၵေႃႈ ဢဝ်ႁႅင်းသိုၵ်းႁႅင်းၵွင်ႈၵၢင်ႇ ၶိုၼ်ႈမႃးတႅၼ်း ၼႃႇ ႁဵတ်းၼႆ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၼႆႉ မိူဝ်ႈတၢင်းၼႆႉ မၼ်းၵေႃႈထွမ်ႇဢမေႇရိၵၢၼ်ႇၵူႈမဵဝ်းၶႃႈၼႃႇ။ မၼ်းၼႆႉ ဢမေႇရိၵၢၼ်ႇဝႃႈ ယႃႇပေသူင်ႇသိုၵ်းၵႂႃႇၼွၵ်ႈမိူင်း ႁႂ်ႈမီးသိုၵ်းၵႅတ်ႇၶႄတူဝ်ၵဝ်ႇဝႆႉသူၼႆႉၼႃႇ။ ၶိူင်ႈလၢၵ်ႈၼၢၵ်ႈဢၼ်ယႂ်ႇလူင်ၵေႃႈ သူဢမ်ႇလူဝ်ႇႁဵတ်း ဢမေႇရိၵၢၼ်ႇတေပုၼ်ႈၽွၼ်းတူၺ်းထိုင်ပၼ်ၼႃႇ။ မိူၼ်ၸိူင်ႉၼိဝ်းၶလီးယႃးၼႆႉ သူဢမ်ႇလူဝ်ႇမီး။ တႄႉတႄႉမၼ်းၼႆႉ ၵျႃႇပၢၼ်ႇၼႆႉ မၼ်းႁဵတ်းၼိဝ်းၶလီးယႃးလႆႈၶႃႈၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်းမီးၼႅဝ်းပၢႆးဝူၼ်ႉ ၶႂ်ႈႁဵတ်းဢႃႇၼႃႇ။ ယဝ်ႉၵေႃႈ တေၵႄႈၶႆပၵ်းပိူင်လၵ်းမိူင်းၶွင်ၵျႃႇပၢၼ်ႇ ႁႂ်ႈသူင်ႇႁႅင်းသိုၵ်းၵႂႃႇတၢင်ႇမိူင်းလႆႈၼႃႇ။ ၵျႃႇပၢၼ်ႇၵေႃႈ မီးၼႅဝ်းတၢင်းပၢႆးဝူၼ်ႉဢၼ်ၼႆႉၶိုၼ်ႈမႃး။ ယွၼ်ႉပိူဝ်ႈၼႆ တူဝ်ႇၼူဝ်ႉထရမ်ႉၼႆႉ မၼ်းမႃးပၼ်ႇဢဝ်ၶႃႈၼႃႇ၊ မႃးပၼ်ႇဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ ႁဝ်းဢဝ်တူဝ်ႁဝ်းလွတ်ႈယဝ်ႉ ႁဝ်းၼႆႉ ႁဝ်းၼႂ်းမိူင်းယႂ်ႇ မီးၽႂ်မႃးယိုဝ်းႁဝ်းတၢင်းၼႆၵေႃႈ ၶႂ်ႈဝႃႈၼႆၼႃႇ။ ပေႃးပဵၼ်ၸိူင်ႉၼၼ် မိူင်းလဵၵ်ႉမိူင်းလွၵ်ႉၵေႃႈ မိူင်းဢၼ်ယၢမ်ႈၸႂ်ယႂ်ႇဢမေႇရိၵၢၼ်ႇၸိူဝ်းၼၼ်ႉၵေႃႈ ဢွၼ်ၵၼ်မႆႈၸႂ်ၶိုၼ်ႈမႃးၵေႃႈ ၼႅတ်ႈၶဝ်ႈႁႃၵၼ်ၼေႃႈ၊ ၼႅတ်ႈၶဝ်ႈႁႃၵၼ် ယဝ်ႉၵေႃႈ ႁႃၽိူမ်ႉထႅမ်ငိုၼ်း တႃႇတေၸႂ်ႉတိုဝ်းၼႂ်းၵၢၼ်သိုၵ်းၼႃႇ။ ၵူႈမိူင်းမိူင်းၼႆႉ ၽိူမ်ႉမူတ်းဢႃႇ ႁဝ်းဝႃႈ ငူပ်ႉၵြသူင်ၵလႃးႁူမ်ႇၼႆၶႃႈၼေႃႈ၊ ငူပ်ႉ ငိုၼ်းၵၢၼ်သိုၵ်းၼၼ်ႉ ငိုၼ်းၵၢၼ်သိုၵ်း ၶဝ်ၸႂ်ႉတိုဝ်းမႃးၼမ်တႄႉတႄႉၶႃႈၼေႃႈ။ ဢမ်ႇဝႃႈတေပဵၼ်ၶႄႇၵေႃႈ ၽိူမ်ႉၶိုၼ်ႈမႃး၊ ဢမ်ႇဝႃႈတေပဵၼ် ၵျႃႇပၢၼ်ႇၼႆႉ ၵဝ်းလီတႂ်ႈၼႆႉ ၸိူဝ်းၼႆႉၵေႃႈ ၽိူမ်ႉငိုၼ်းတႃႇတေၸႂ်ႉၼႂ်းၵၢၼ်သိုၵ်းၼႆႉ ၶိုၼ်ႈမႃးၵူႈမိူင်းၶႃႈၼေႃႈ။ ယွၼ်ႉ